မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးလွၼ်ႉမွၼ်းၵႂၢမ်း တေၶႂ်ႈမႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈဢေႃႈ။ ႁူဝ်ၶေႃႈတႄႉၵေႃႈဝႃႈ ယႃႇပေႁၼ်ၵႃႈၶၼ်ၵူၼ်းၼွၵ်ႈႁိူၼ်း လိူဝ်သေၵူၼ်းၼႂ်းႁိူၼ်း ၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းပိူင်ပဵၼ်မၼ်း ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႃႈႁိူၼ်းလင်ၼိုင်ႈလႄႈလင်ၼိုင်ႈၵေႃႈ တေဢမ်ႇမိူၼ်ၵၼ် ၼႆၶႃႈၼေႃႈ။ ၼႃႈႁိူၼ်းမၢင်လင်ၵေႃႈ တေမီးလွင်ႈဢုၼ်ႇဢူၵ်းဢုၼ်ႇၸႂ် လွင်ႈသႂ်ႇၸႂ် လုမ်းလႃးတူၺ်းထိုင်ၵၼ် ယူႇႁူမ်ႈႁွမ်းၸွမ်းၵၼ် ၼင်ႇၵျေႃႇမူၼ်ႈ မီးတၢင်းသိူဝ်း ၼႆၶႃႈ။ ၵူၺ်းၵႃႈဝႃႈ ၼႃႈႁိူၼ်းမၢင်လင်သမ်ႉၼႆႉ ယူႇႁူမ်ႈႁွမ်းၸွမ်းၵၼ်ယူႇ ဝႃႈၼႆသေတႃႉၵေႃႈ ဢမ်ႇမီးလွင်ႈဢုၼ်ႇၸႂ် ဢမ်ႇမီးတၢင်းသိူဝ်း ထိုင်တီႈမၢင်ၼႃႈႁေႃတေႃႇႁိူၼ်းၼႆႉ သမ်ႉပေႃးတႅၵ်ႇယၢႆႈၽၢတ်ႇၽႄၵၼ်ၵႂႃႇ ႁဵတ်းၸိူင်ႉၼႆၵေႃႈမီး ၼႆၶႃႈ။ လွၼ်ႉမွၼ်းၵႂၢမ်းဢၼ်ၼႆႉၼႆႉ တႅမ်ႈဝႆႉဝႃႈ ယႃႇပေၵႂႃႇႁၼ်ၵူၼ်းတၢင်းၼွၵ်ႈႁိူၼ်းၼႆႉ လီလိူဝ်သေၵူၼ်းၼႂ်းႁိူၼ်း၊ ယႃႇပေဝႆႉၵႃႈၶၼ်ၵူၼ်းၼွၵ်ႈႁိူၼ်းၼႆႉ ၼမ်လိူဝ်သေၵူၼ်းၼႂ်းႁိူၼ်း ၼႆၶႃႈ။ ယွၼ်ႉပိူဝ်ႈသင်လႄႈဝႃႈႁဵတ်းၸိူင်ႉၼၼ်ၼႆ ပေႃးဝႃႈဝၼ်းၼိုင်ႈၶႃႈၼေႃႈ သူဢမ်ႇမီးၵၢၼ်မီးငၢၼ်း ဢမ်ႇမီးငိုၼ်းမီးတွင်း ၽဝၸၢတ်ႈပၢၼ်လူမ်ႉၸူမ် ဢမ်ႇၼၼ်ၵေႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ် ၼွၼ်းယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉ ပေႃးဝႃႈၼႆၸိုင် ၵူၼ်းတီႈဢၼ်ယူႇႁိမ်းၸမ်သူသေၵေႃႈ လုမ်းလႃးတူၺ်းထိုင်သူၼႆႉ မၼ်းပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းဢေႃႈ ၼႆၶႃႈၼေႃႈ။ ပဵၼ်လုၵ်ႈလၢင်းၼၢင်းမေးသူၼၼ်ႉယဝ်ႉ ၼႆၶႃႈ။ တွၼ်ႈတႃႇဢူၺ်းၵေႃႉဢၼ်ၵႆႉၵႂႃႇလႄႇၵၼ် ၵႂႃႇၵိၼ်ၵျေႃႇလေႃႇၵွၵ်းၸွမ်းၵၼ်ၼၼ်ႉ မိူဝ်ႈသူမီးငိုၼ်း မီးၵၢၼ်မီးငၢၼ်း မီးတိုဝ်ႉတၢင်း မီးၼႃႇမႄႇၸိုဝ်ႈသဵင် မီးဢမ်ႇၼၢတ်ႈၼၼ်ႉတႄႉ ၶဝ်ၵေႃႈတေႁူမ်ႁူမ်ၸူမ်းၸူမ်းသေၵေႃႈ ၶဝ်ႈႁႃသူ။ ၵူၺ်းၵႃႈဝႃႈ ဝၼ်းၼိုင်ႈ ပေႃးဝႃႈသူလူမ်ႉၸူမ် ဢမ်ႇၼၼ် ယူႇဢမ်ႇလီၵိၼ်ဝၢၼ် ၶဝ်ၵေႃႈတေလၢတ်ႈဝႃႈ ဢေႃႈ တိူဝ်ႉၸႂ်ၸွမ်းၼႃ မွင်ၸႂ်ၸွမ်းၼႃ ယဝ်ႉၵေႃႈ ၵႂႃႇၸႂ်းသူတီႈႁူင်းယႃ ယဝ်ႉၵေႃႈလၢတ်ႈဝႃႈ ၸဵဝ်းႁၢႆၸဵဝ်းၶႅၼ်းၼႃ တေၵႂႃႇၸႂ်းၵေႃႈ ပွၵ်ႈသွင်ပွၵ်ႈၵႃႈၼၼ်ႉၵူၺ်း ၼႆၶႃႈၼေႃႈ။ ၵူၼ်းတီႈဢၼ်လုမ်းလႃးတူၺ်းထိုင်သူတႃႇသေႇၼၼ်ႉတႄႉၵေႃႈ ပဵၼ်ၵူၼ်းၼႂ်းႁိူၼ်းလႄႈ ပဵၼ်လုၵ်ႈလၢင်းၼၢင်းမေးသူၼၼ်ႉယဝ်ႉ ၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ မၢင်ၵေႃႉၼႆႉ တေႁၼ်ၵႃႈၶၼ် တေယုၵ်ႉယွင်ႈၵူၼ်းၼွၵ်ႈႁိူၼ်းလိူဝ်သေ ၵူၼ်းၼႂ်းႁိူၼ်း ၼႆၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၶႃႈ။ မၢင်ၵေႃႉတေဝႃႈ တူၺ်းလူး မေးပိူၼ်ႈၼႆႉ ႁၢင်ႈလီၼႃႇ တူဝ်ၶိင်းၵေႃႈလဝ်ႈၼႃႇ ပဵၼ်ၼၼ်ပဵၼ်ၼႆ ႁဵတ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵူၼ်းၼႂ်းႁိူၼ်း ဢၼ်လဵင်ႉလူလုမ်းလႃးလႄႈ တူၺ်းထိုင် ယဝ်ႉၵေႃႈ ႁဵတ်းၶဝ်ႈၽၵ်းလဵင်ႉၼႆႉ ပဵၼ်ၵူၼ်းၼႂ်းႁိူၼ်း ၸွင်ႇမႅၼ်ႈၶႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈၼႆ ယႃႇလိုမ်းႁၼ်ၵႃႈၶၼ် ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်း ၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ပေႃႈမႄႈ ပီႈၼွင်ႉ ၽူဝ်မေးၵၼ် လုၵ်ႈလၢင်းၼၢင်းမေးလႄႈ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁၼ်ၵႃႈၶၼ်ၵၼ် ဝႆႉၵႃႈၶၼ်ၵၼ် သႂ်ႇၸႂ်လုမ်းလႃးၵၼ် ႁဵတ်းၼႆၶႃႈၼႃႇ။ ပေႃႈမႄႈၵေႃႈ တေႃႇၼင်ႇၼၼ် ၼႆၶႃႈၼေႃႈ။ ပေႃႈမႄႈမၢင်ၵေႃႉၼႆႉ တေၸိူၵ်ႈၵႂႃႇဢၢမ်းလုၵ်ႈလၢင်းပိူၼ်ႈ ပဵၼ်ၼၼ်ပဵၼ်ၼႆ ၼႆၶႃႈၼေႃႈ။ လုၵ်ႈလၢင်းပိူၼ်ႈၼၼ်ႉ ပဵၼ်လီ ပဵၼ်လႆႈငိုၼ်းလီ ၵၢၼ်လီ ဝႃႈၼႆသေတႃႉ ပိူၼ်ႈၵေႃႈဢမ်ႇၸႂ်ႈလႄႈဝႃႈ ဢဝ်ငိုၼ်းၼၼ်ႉမႃးပၼ်ႁဝ်း ႁဵတ်းၼႆၶႃႈၼေႃႈ။ မိူဝ်ႈလုၵ်ႈလၢင်းႁဝ်းၶႃႈ ထူပ်းလွင်ႈတၢင်းယၢပ်ႇၽိုတ်ႇ ၸႂ်လဵၵ်ႉၸႂ်ၼွႆႉ ၵၢၼ်ငၢၼ်းဢမ်ႇလီ ဝႃႈသင်ဝႃႈၼႆ တႅၼ်းတီႈႁဝ်းၶႃႈတေတႅၵ်ႈၼိူင်း ယဝ်ႉၵေႃႈ ၵႂႃႇဢၢမ်းလုၵ်ႈပိူၼ်ႈလီ ၸိူင်ႉၼၼ်ၸိူင်ႉၼႆဢေႃႈၼႆ ႁဝ်းလူဝ်ႇပၼ်ႁႅင်းလုၵ်ႈလၢင်းႁဝ်းဝႃႈ ၶတ်းၸႂ်လႄႈ ဝၼ်းၼိုင်ႈလုၵ်ႈၵေႃႈ တေဢွင်ႇမၢၼ်လႄႈ တေလႆႈၵၢၼ်ငၢၼ်းလီယူႇၼႆ လူဝ်ႇဝႆႉၵႃႈၶၼ်ၵၼ် ယဝ်ႉၵေႃႈ သႂ်ႇၸႂ်လုမ်းလႃးပၼ်ၵၼ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ယႃႇပေဢဝ်လွင်ႈတၢင်းၼွၵ်ႈၼႆႉ မႃးဢုပ်ႇမႃးလၢတ်ႈ ႁႂ်ႈမၼ်းတိူဝ်ႉၶိူင်ႈဢူၵ်းႁူဝ်ၸႂ် ၵူၼ်းၼႂ်းၼႃႈႁေႃတေႃႇႁိူၼ်း ႁဵတ်းၼၼ်ၶႃႈၼႃႇၼေႃႈ။ ၸိူင်ႉၼင်ႇတီႈလၢတ်ႈၵႂႃႇမိူဝ်ႈၵႆႈၼၼ်ႉယဝ်ႉၼႆၶႃႈၼေႃႈ။ မၢင်ၵေႃႉၼႆႉ ဢၢမ်းၵူၼ်းတၢင်းၼွၵ်ႈ ဢၢမ်းၵေႃႉၼၼ်ႉၵေႃႉၼႆႉ ယဝ်ႉၵေႃႈ ထိုင်တီႈ ဢမ်ႇဢၢမ်းၵူၼ်းၼႂ်းႁိူၼ်းၵူၺ်းဢမ်ႇၵႃး ဢမ်ႇႁၼ်ၵႃႈၶၼ်ၵူၼ်းၼႂ်းႁိူၼ်း ယဝ်ႉၵေႃႈ ၸႄႉၼႄးတေႃႇၵူၼ်းၼႂ်းႁိူၼ်းၶိုၼ်းၼႆၶႃႈ။ လွင်ႈၼႆႉၼႆႉ မၼ်းတေၸၢင်ႈႁဵတ်းႁႂ်ႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ၸႂ်လဵၵ်ႉၸႂ်ၼွႆႉၼႆၶႃႈၼေႃႈ။ ၼႃႈႁေႃတေႃႇႁိူၼ်းဢၼ်ဝႃႈၼႆႉ မၼ်းပဵၼ်ပိုၼ်ႉတီႈလွတ်ႈၽေးၶႃႈၼေႃႈ။ မၢင်ၵေႃႉၼႆႉ ၵႂႃႇႁူပ်ႉထူပ်းၺႃးလွင်ႈၶွင်ႉၶမ် လၢႆၸိူဝ်ႉလၢႆပိူင်မႃး ဝႃႈၼႆသေတႃႉၵေႃႈ ပေႃးဝႃႈလႆႈမႃးတီႈႁိူၼ်းၼႆ ၶဝ်ၵေႃႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပေႃးဝႃႈၵူၼ်းၼႂ်းၼႃႈႁေႃတေႃႇႁိူၼ်းသမ်ႉ ဢမ်ႇပွင်ႇၸႂ်သေၵေႃႈ သမ်ႉၶိုၼ်းဝႃႈထႅင်ႈ တူၺ်းလူး လုၵ်ႈပိူၼ်ႈၼႆႉ ၶႅၼ်ႇၸိူင်ႉၼႆ ဢိူဝ်ႈ သူၼႆႉ ဢမ်ႇၶႅၼ်ႇၸိူင်ႉၼႆၸိူင်ႉၼႆၼႆ ယိင်ႈၶႅၼ်းတေႁဵတ်းႁႂ်ႈ ၵူၼ်းၼႂ်းႁိူၼ်းၶႃႈၼေႃႈ လုၵ်ႈလၢၼ်ၼၼ်ႉ တိူဝ်ႉမႃးဢူၵ်းႁူဝ်ၸႂ်ထႅင်ႈ ႁဵတ်းၼႆၼႆၶႃႈဢေႃႈ။ ၵွပ်ႈၼၼ်လႄႈ တွင်းဝႆႉလႄႈဝႃႈ ၵူၼ်းၼွၵ်ႈႁိူၼ်းၼႆႉ ပဵၵ်ႉသမ်ႉဝႃႈတေလီတၢၼ်ႇႁိုဝ်ၵေႃႈယဝ်ႉ မၼ်းၵေႃႈပဵၼ်ၵူၼ်းၼွၵ်ႈႁိူၼ်းၵူၺ်းၼႆၶႃႈၼေႃႈ။ ၶဝ်ဢမ်ႇၸၢင်ႈယူႇၸွမ်းႁဝ်းတေႃႇၸူဝ်ႈလႄႈ ပေႃးဝၼ်းၼိုင်ႈမႃး မီးလွင်ႈထဵင်မေႃးၵၼ်လႄႈ ၸိူဝ်းၼႆႉ ၸႂ်ၶဝ်ၵေႃႈတေၸၢင်ႈပိူင်ႈၵႂႃႇ။ တီႈႁဵတ်းၵၢၼ်ႁဝ်းၶႃႈၵေႃႈ တေႃႇၼင်ႇၼၼ် မိူဝ်ႈႁဝ်းၶႃႈႁဵတ်းၵၢၼ်ပၼ်ပိူၼ်ႈၼႆႉ ပိူၼ်ႈၵေႃႈတေယွင်ႈဢၢမ်းႁဝ်း ပိူၼ်ႈၵေႃႈတေႁၼ်ၵႃႈၶၼ်ႁဝ်း။ ပေႃးဝႃႈဝၼ်းၼိုင်ႈမႃး ႁဝ်းဢမ်ႇႁဵတ်းၵၢၼ်မႅင်ႇပိူၼ်ႈလႆႈ ဢမ်ႇၼၼ်ၵေႃႈ လွင်ႈႁဵတ်းတၢင်းသၢင်ႈႁဝ်းလႄႈ လွင်ႈဢၼ်ပိူၼ်ႈၶႂ်ႈပဵၼ် မၼ်းဢမ်ႇမိူၼ်ၵၼ်ယဝ်ႉၼႆ လွင်ႈပၢႆးဝူၼ်ႉလႄႈ လွင်ႈသိုပ်ႇသၢမ်ပိူၼ်ႈၼၼ်ႉ ဢၼ်မီးတေႃႇႁဝ်းၼၼ်ႉ မၼ်းတေလႅၵ်ႈလၢႆႈၵႂႃႇၵမ်းလဵဝ်ၼႆၶႃႈ။ ဢၼ်တီႈဢမ်ႇလႅၵ်ႈလၢႆႈလႄႈ တေယူႇႁိမ်းၶၢင်ႈႁဝ်းၵႂႃႇ တႃႇသေႇတေႃႇၸူဝ်ႈၼၼ်ႉတႄႉၵေႃႈ ပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်းႁဝ်းၼၼ်ႉယဝ်ႉၼႆၶႃႈ။ ၵွပ်ႈၼၼ်လႄႈ ဢမ်ႇဝႃႈႁဝ်းၶႃႈတေၵႂႃႇယူႇဝႆႉတီႈလႂ်တၢင်းလႂ် ၵႂႃႇႁဵတ်းၵေႃႉဢူၺ်းၵေႃႉ ၵေႃႉလႂ် ယူႇၼႂ်းတူင်ႇဝူင်းလႂ် ႁဵတ်းၵၢၼ်တီႈလႂ်သင်သင် ႁဝ်းၶႃႈၶတ်းၸႂ်ႁဵတ်းၵၢၼ်ငၢၼ်းႁဝ်းၶႃႈၼၼ်ႉထုၵ်ႇယဝ်ႉ၊ ႁဝ်းၶႃႈၶတ်းၸႂ်ယူႇၼႂ်းတူင်ႇဝူင်းၵူၼ်းတီႈလီၼၼ်ႉထုၵ်ႇယဝ်ႉ၊ ႁဝ်းၶႃႈၶတ်းၸႂ်မီးဢူၺ်းၵေႃႉ သႂ်ႇၸႂ်ဢူၺ်းၵေႃႉၼၼ်ႉထုၵ်ႇယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ယႃႇပေဢဝ်ၵူႈလွင်ႈလွင်ႈၼႆႉ ပဵၼ်ယႂ်ႇႁႅင်းၼႃႇႁႄၵေႃႈ ထိုင်တီႈလိုမ်းပႅတ်ႈၼႃႈႁေႃတေႃႇႁိူၼ်း ထိုင်တီႈလိုမ်းဝႆႉၵႃႈၶၼ်ၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇ။ ယႃႇလိုမ်းပၼ်ၶၢဝ်းယၢမ်းသႂ်ႇၸႂ်လုမ်းလႃး တူၺ်းထိုင်ၵူၼ်းၼႂ်းၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်မႃးတီႈ ၽဵတ်ႉၶမ်းၶူမ်းသွၼ်ၸႂ် တႅမ်ႈတၢင်ႇဝႆႉၼႆၶႃႈၼေႃႈ။ သင်ပီႈၼွင်ႉႁၼ်ထိုင်ဝႃႈ ဢူဝ်ႈ မႅၼ်ႈယဝ်ႉၶႃႈၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမၼ်းလႆႈၶႃႈၼႃႇ တီႈၼႂ်းၶွမ်းမႅၼ်ႉၼႆႉၼႆၶႃႈၼေႃႈ။ ပေႃးႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ဝူင်ႈဝၢင်းၼႆႉ ပီႈၼွင်ႉၶႃႈၵေႃႈ တေၵႆႉႁၼ်ဝႃႈ ႁဵတ်းသင်လႄႈ သၢႆမွၵ်ႇႁွမ် ၵႆႉမႃးလၢတ်ႈ ၵဵဝ်ႇၵပ်းလွင်ႈၼႃႈႁိူၼ်းၼႆ။ ၼႃႈႁေႃတေႃႇႁိူၼ်း ဢၼ်ဝႃႈၼႆႉ မၼ်းပဵၼ်ပိုၼ်ႉထၢၼ် ရၢၵ်ႈငဝ်ႈၶွင်ၸၢတ်ႈပၢၼ်ၵူၼ်းႁဝ်းယဝ်ႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ယူႇၼႂ်းတူင်ႇဝူင်းၵူၼ်းတီႈလီ ၼႃႈႁေႃတေႃႇႁိူၼ်းတီႈဢုၼ်ႇၸႂ် ပေႃးဝႃႈၼႆၸိုင် လုၵ်ႈဢွၼ်ႇတီႈတေၵေႃႉယႂ်ႇၶိုၼ်ႈမႃးၸိူဝ်းၼႆႉၼႆ ၶဝ်ၵေႃႈမီးလွင်ႈဢုၼ်ႇဢူၵ်းဢုၼ်ႇၸႂ်ႁဵဝ်ႇၵေႃႈ ပဵၼ်ၵူၼ်းလီၼႂ်းတူင်ႇဝူင်းၵူၼ်းမႃးလႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ၊ မႂ်ႇသုင်ၶႃႈ။